မႂ်ႇသုင်ၵၼ်တင်းၶႃႈ မႃးသပွတ်ႉ ၼၵ်ႉၵူၼ်းၸၢင်ႈလၵ်ႉ ၽိူင်းၾႆးၼရူၵ်ႉ မိူင်းငရၢႆး ၼႂ်းၶွၵ်ႈၼႆႉထႅင်ႈ တူင်ႇ ဢူဝ်ႇၶေႇ ပပ်ႉၵွၼ်ႇ ယႃႇပေလိုမ်းလႃးလႃး။ ပပ်ႉဢီႈသင်ၵေႃႈဢမ်ႇႁူႉ ပပ်ႉဝႆႉၵွၼ်ႇ ဢၼ်ဝႃႈ။ ဢူဝ်ႇၶေႇ လုၺ်း။ ပဵၼ်ၸိူင်ႉႁိုဝ်ၸီႈ မႃးလႆႈလူး ပိုတ်ႇၵွၼ်ႇလႆႈပႅတ်ႈဝႆႉ။ တေမႃး တုမ်ႇ ႁိူၺ်း ႁၢႆသႂ်ႇႁူဝ်ၼႆႉတိ ဢူၺ်း ဢဝ် ၵိၼ်လိူတ်ႈ ၵိၼ်လိူတ်ႈ ၵိၼ်လိူတ်ႈ။ ဢူဝ်ႈ လိူတ်ႈမူတ်းတၢႆၼႃႇ။ မႃးပၼ်ၶႃႈယွပ်းၵေႃႈ ထႅင်ႈၼႆႉ ဢူဝ်ႈႁူဝ်း မၼ်းၵၼ်ယွပ်းဢဝ်ဝႃႈ တဵမ်တဵမ် ပဵၼ်ႁိုဝ်ၶႃႈလႃႇပီႈ ၸဵပ်းၼႃႇၼႆႉ။ တၢႆ ယႃႈယွပ်း ယႃႈယွပ်း ဢူဝ်ႈ မဵၼ်ပၢင် မဵၼ်ႁွႆးသူပ်းၶႃႈ မဵၼ်ဢၢႆသူပ်းၶႃႈ တၢႆယဝ်ႉ။ ဢူဝ်ႇၶေႇ မၢႆၼႆႉၵေႃႈ သုတ်းဝႆႉၵႂႃႇတီႈၼႆႈယဝ်ႉလႄႈ ပႂ်ႉဢွၼ်ၵၼ်သိုပ်ႇတူၺ်းထႅင်ႈမၢႆတေႃႇပႆ မၢႆၼႃႈၵွၼ်ႇၶႃႈ။ မႂ်ႇသုင်ၶႃႈ။